မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တီႈမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ငဝ်းလၢႆး တွင်ႇသၢၼ်းသုၵျီႇ ၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းတီႉယွပ်းလႆႈ ႁႅင်းၵၢၼ်ၵူၼ်းလွမ်ၶဝ်ႈမိူင်းတင်းၼမ်ၶႃႈ။ လိူဝ်သေၼၼ်ႉၵေႃႈ ဢဝ်တၢင်းၽိတ်းပႃး မုၼ်ၸဝ်ႈမုၼ်ၸၢင်း ဢၼ်ပၼ်လွင်ႈၸွႆႈထႅမ် တီႈယူႇသဝ်း ၸူဝ်ႈၵႅပ်ႉၵမ်း ၸိူဝ်းၼၼ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ ၵမ်းလဵဝ်ယဝ်ႉၼႆၶႃႈဢေႃႈ။ ဢေႃႈၶႃႈ တွင်ႇသၢၼ်းသုၵျီႇၶႃႈၼေႃႈ ၵေႃႈတေလႆႈဝႃႈ ဢႃႇယုဢသၢၵ်ႈၶွပ်ႈတဵမ် 80 ပီ ၵူၺ်းၵႃႈဝႃႈ ယင်းတိုၵ်ႉထုၵ်ႇၺႃးၵုမ်းၶင်တူဝ်ဝႆႉယူႇ ဝႃႈၼႆၶႃႈဢေႃႈ။ တွင်ႇသၢၼ်းသုၵျီႇ ဢၼ်ပဵၼ်ၽူႈၼမ်းလူင်ပွင်ၸိုင်ႈၵူၼ်းမိူင်း လႄႈ ပဵၼ်ၽူႈတေႃႇသူႈပိူဝ်ႈတႃႇ တီႇမူဝ်ႇၶရေႇသီႇ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ မီးဢႃႇယုၶွပ်ႈတဵမ် 80 ပီ ၼႂ်းဝၼ်းထီႉ 19 လိူၼ်ထူၼ်ႈ 6 ပီ 2025 ၼႆႉ မိူဝ်ႈလဵဝ်ၼႆႉ မၼ်းၼၢင်းၼႆႉၵေႃႈ ယင်းတိုၵ်ႉထုၵ်ႇၺႃး ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၵုမ်းၶင်ဝႆႉယူႇ တီႈၵုမ်းၶင် ၼႂ်းတူတ်ႈတၢမ်ႇၶွၵ်ႈ ၶၢဝ်းတၢင်းႁိုင် 27 ပီၼႆၶႃႈဢေႃႈ။ တွင်ႇသၢၼ်းသုၵျီႇၼႆႉၵေႃႈ ၺႃးတၢင်းၽိတ်း ဢမူႉၶတီး လၢႆလၢႆၶတီးၶႃႈၼေႃႈ။ ဢမ်ႇဝႃႈတေပဵၼ် ထုၵ်ႇၵၢဝ်ႇၼႄဝႃႈ ပဵၼ်ၵူၼ်းၵိၼ်ၸိၵ်းတွၵ်ႇၸွၵ်း ၶေႃႇရပ်ႉသျိၼ်ႇ ႁူမ်ႈပႃးထိုင် လွင်ႈဢမ်ႇတိုဝ်းၵမ်ႁဵတ်းၸွမ်းပိူင်ႁႄႉၵင်ႈတၢင်းပဵၼ် ၶူဝ်ႇဝိတ်ႉ ဝႃႈသင်ဝႃႈၸိူဝ်းၼႆႉ ဢိၵ်ႇထႅင်ႈလၢႆလၢႆဢမူႉၶတီးၶႃႈၼေႃႈ။ ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၶဝ်ႈယိုတ်းဢႃႇၼႃႇဢမ်ႇၼၢတ်ႈ ဝၼ်းထီႉ 1 လိူၼ်ထူၼ်ႈ 2 ပီ 2021 တီႈပူၼ်ႉမႃးၼၼ်ႉ ၸိူင်ႉၼႆၶႃႈဢေႃႈ။ ၵေႃႉပဵၼ်လုၵ်ႈၸၢႆး ၸိုဝ်ႈႁွင်ႉဝႃႈ ၶိမ်းဢလိတ်ႉ ဢႃႇယုလႆႈ 47 ပီၶႃႈ။ မိူဝ်ႈလဵဝ် မၼ်းၸၢႆးၵေႃႈ ယူႇသဝ်းဝႆႉတီႈမိူင်းဢင်းၵိတ်ႉၼေႃႈ။ မၼ်းၸၢႆးၵေႃႈလၢတ်ႈဝႃႈ ၼႂ်းဝၼ်းၵိူတ်ႇမႄႈၼၼ်ႉ လႆႈမီးလွင်ႈတူင်ႉၼိုင် လႅၼ်ႈၶၢဝ်းတၢင်း တၢင်းၵႆ 80 ၵီႇလူဝ်ႇမႅတ်ႉ ၼႂ်းၶၢဝ်းတၢင်း 8 ဝၼ်း တီႈပူၼ်ႉမႃး ဢွၼ်တၢင်းတေတႄႇထိုင်ဝၼ်းၵိူတ်ႇၵေႃႉပဵၼ်မႄႈ။ ပေႃးယဝ်ႉၵေႃႈ လႆႈၵဵပ်းႁွမ်တွမ်ၸူႉ ဝီႇတီႇဢူဝ်ႇ ၶေႃႈၵႂၢမ်း ဢၼ်ပိူၼ်ႈယွၼ်းသူးသူးတွင်းပၼ် ၵေႃႉပဵၼ်မႄႈ တင်းမူတ်းၵေႃႈ တေမီးယူႇမွၵ်ႈ 80,000 ၶေႃႈၵႂၢမ်းၸိူဝ်းၼႆႉၶႃႈ။ ၵူၺ်းၵႃႈဝႃႈ ၶေႃႈၵႂၢမ်းၸိူဝ်းၼႆႉ တွင်ႇသၢၼ်းသုၵျီႇ ဢမ်ႇလႆႈႁပ်ႉႁူႉဢီႈသင် ၵွပ်ႈပိူဝ်ႈဝႃႈ ထုၵ်ႇၺႃးၵုမ်းၶင်ဝႆႉယူႇတီႈၼေႇပျီႇတေႃႇၼႆၶႃႈဢေႃႈ။ မၼ်းၸၢႆးလၢတ်ႈထႅင်ႈဝႃႈ လႆႈႁပ်ႉၶေႃႈၵႂၢမ်းတီႈမႄႈ ပွၵ်ႈၵမ်းလဵဝ်ၵူၺ်း မိူဝ်ႈ 2 ပီတီႈပူၼ်ႉမႃးၼၼ်ႉၶႃႈ တင်ႈတႄႇၵေႃႉပဵၼ်မႄႈ ထုၵ်ႇၺႃးတီႉယွပ်းၵုမ်းတူဝ်ဝႆႉ ၸိူင်ႉၼႆၶႃႈၼႃႇ။ မၼ်းၸၢႆးၵေႃႈ ဢမ်ႇႁူႉဝႃႈ ၵေႃႉပဵၼ်မႄႈ ပဵၼ်ၸိူင်ႉႁိုဝ်ၽွင်ႈၼေႃႈ ၵေႃႈမႆႈဢူၵ်းမႆႈၸႂ် ၸွမ်းၵေႃႉပဵၼ်မႄႈ ၵူဝ်မႄႈယုမ်ႇလီၵိၼ်ဝၢၼ် ႁဵတ်းၸိူင်ႉၼႆၶႃႈၼႃႇ။ ၾၢႆႇၼိုင်ႈၵေႃႈ မႆႈၸႂ်ပႃး တၢင်းပဵၼ်ႁူဝ်ၸႂ်ဝႃႈ တၢင်းပဵၼ်လုပ်ႇဝႃႈ ႁိူဝ်ႇဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မႄႈၶဝ်ၼႆႉ မီးဝႆႉတၢင်းပဵၼ်ၸိူဝ်းၼႆႉ ႁဵတ်းၼႆၶႃႈဝႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၶႃႈၼေႃႈ ၶဝ်ၵေႃႈ ယူႇယူႇႁႄၵႆႉမႃးလၢတ်ႈၼႄ လွင်ႈၶိုပ်ႈၼႃႈ ဢပ်ႉတဵတ်ႉ ငဝ်းလၢႆး တွင်ႇသၢၼ်းသုၵျီႇ ပဵၼ်ပွၵ်ႈပဵၼ်မိူဝ်ႈၶႃႈ။ ပွၵ်ႈလိုၼ်းသုတ်း ဢွၵ်ႇမႃးလၢတ်ႈ မိူဝ်ႈလိူၼ်ထူၼ်ႈထီႉ 3 ပူၼ်ႉမႃးၼၼ်ႉဝႃႈ တွင်ႇသၢၼ်းသုၵျီႇၼၼ်ႉ ယူႇလီၵိၼ်ဝၢၼ်ယူႇ။ ပေႃးယဝ်ႉၵေႃႈ လႆႈႁပ်ႉလွင်ႈတူၺ်းထိုင် လွင်ႈပၢႆးယူႇလီယူႇ မိူၼ်ဝႃႈၶဝ်ၼၼ်ႉမီး မေႃယႃ ၽူႈမီးပုၼ်ႈၽွၼ်းၶဝ်ၼႆႉ မႃးတူၺ်းမႃးလွမ်ပၼ် ပၢႆးယူႇလီမၼ်းၼၢင်းယူႇ ဝႃႈၸိူင်ႉၼႆဢေႃႈ။ ၵေႃႉပဵၼ်လုၵ်ႈၸၢႆး လၢတ်ႈထႅင်ႈဝႃႈ မၼ်းၸၢႆးဝူၼ်ႉဝႃႈ သင်ဝႃႈၵေႃႉပဵၼ်မႄႈ ထုၵ်ႇၺႃးပွႆႇတူဝ်ဢွၵ်ႇမႃးယဝ်ႉတႄႉၵေႃႈ လႅပ်ႈမႄႈတေဢမ်ႇၵႂႃႇယုင်ႈလႄႈ တူင်ႉၼိုင်ၸွမ်းၵၢၼ်မိူင်းယဝ်ႉ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၶႃႈၼေႃႈ။ ၼႆႉၵေႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 33 ၵေႃႉ ၺႃးတီႉယွပ်း ၼိူဝ်ၵျွင်းမုၼ်ၸဝ်ႈ မုၼ်ၸဝ်ႈၵေႃႈ ၺႃးဢဝ်တၢင်းၽိတ်းၶႃႈၼႃႇ ပိူၼ်ႈႁႂ်ႈထၢၵ်ႈ ၸိူင်ႉၼႆဢေႃႈ။ တီႈၸႄႈတွၼ်ႈၵၢၼ်ႇၸၼပူႇရီႇ မိူင်းထႆးၼၼ်ႉၶႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 33 ၵေႃႉ ဢၼ်မႃးလိူဝ်သဝ်းတီႈၵျွင်းမုၼ်ၸဝ်ႈၼၼ်ႉ ၺႃးၸဝ်ႈၼႃႈတီႈထႆးၶဝ် တီႉယွပ်းဢဝ်တၢင်းၽိတ်း ယွၼ်ႉပိူဝ်ႈဝႃႈ ဢမ်ႇမီးဝတ်းဝႆႉ ဢမ်ႇမီးမၢႆၽၢင်သေပၢႆ ဢမ်ႇၵႃး မုၼ်ၸဝ်ႈပႃးၼိုင်ႈ ဢၼ်ႁပ်ႉၶႅၵ်ႇဝႆႉၵေႃႈ ၺႃးတီႉယွပ်းဢဝ်တၢင်းၽိတ်း ဢဝ်ထၢၵ်ႈပဵၼ်ၵူၼ်းႁိူၼ်းၵႂႃႇပႅတ်ႈယဝ်ႉ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 6 ပီ 2025 ၼၼ်ႉၶႃႈ ၽွင်းမိူဝ်ႈၸဝ်ႈၼႃႈတီႈၶဝ် ဢဝ်ႁူမ်ႇလူမ်ႈတီႈၼိူဝ်သဵၼ်ႈတၢင်းလူင် သမ်ႉ မိူဝ်ႈၽွင်းၼၼ်ႉသမ်ႉၼႆၶႃႈၼေႃႈ ၸင်ႇလႆႈမုင်ႈႁၼ်ၵႃးသွင်လမ်း ဢၢပ်ႈတၢင်ႇၼၵ်းၼႃပူၼ်ႉတီႈသေၵေႃႈ ႁမ်ႉႁေႃႈဝႆးဝႆး ၸဝ်ႈၼႃႈတီႈၶဝ်ၼႆႉၵေႃႈ မီးလွင်ႈထၢင်ႇထိူမ်သေ ၸင်ႇၸွမ်းတူၺ်းၾၢႆႇတၢင်းလင်ၶႃႈ။ ၵႃးလမ်းၼၼ်ႉၼႆႉၼႆ ငႅၵ်ႈၶဝ်ႈၵႂႃႇတီႈၼႂ်းဝတ်ႉၵျွင်း ၽရူမ်ႇပၼ်ႇယူမ်ႇ ပွၵ်ႉ 5 ၵႅင်ႇသဵၼ်ႇ ၸႄႈဝဵင်းၵၢၼ်ႇၸၼပူႇရီႇ။ ၸဝ်ႈၼႃႈတီႈၶဝ်ၵေႃႈ ၶဝ်ႈၵႂႃႇၵူတ်ႇထတ်းတီႈၼႂ်းဝတ်ႉၵျွင်းၼၼ်ႉ ၸင်ႇသမ်ႉလႆႈႁၼ်ၵူၼ်းမွၵ်ႈ 30 ပၢႆ ပႃးၶူဝ်းပႃးလဵင်းသေ ၼင်ႈယူႇဝႆႉတီႈၼႂ်းဝတ်ႉ။ မိူဝ်ႈၵူတ်ႇထတ်းတူၺ်းၼႆၸိုင် ၸိူဝ်းၶဝ် ၶဝ်ၼႆႉ လုၵ်ႉတီႈမိူင်းႁူမ်ႈတုမ်မျၢၼ်ႇမႃႇမႃး မီးၽူႈၸၢႆး 20 ၵေႃႉ ၽူႈယိင်းၵဝ်ႈၵေႃႉ လုၵ်ႈဢွၼ်ႇႁႃႈၵေႃႉ ႁူမ်ႈ 34 ၵေႃႉ သမ်ႉဢမ်ႇမီးဝတ်းဝႂ်မၢႆၾၢင်သေၵေႃႉလႄႈ ၺႃးတီႉယွပ်းဝႆႉ။ သင်ႇၶၸဝ်ႈဢၼ်မီးၸိုဝ်ႈဝႃႈ ၽြႃးၼူပ်ႉၽတူၼ်း ဢႃႇယု 50 ပီ ဢၼ်ပဵၼ်ၽူႈၼင်ႈၵျွင်းၵေႃႈ ၺႃးထွတ်ႇသင်ႇၵၢၼ်း ဢဝ်ထၢၵ်ႈပဵၼ်ၵူၼ်းႁိူၼ်းသေၵေႃႈ တေဢဝ်တၢင်းၽိတ်းၸွမ်းၼင်ႇမၢႆမီႈ ႁပ်ႉၸွႆႈထႅမ်ဝႆႉၵူၼ်းလွမ်ၶဝ်ႈမိူင်း ဢၼ်ဢမ်ႇမီးဝတ်းဝႂ်သင်။ လိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃး ၵူၼ်းႁေႃႈၵႃးၵေႃႈ ၺႃးဢဝ်တၢင်းၽိတ်း တေႃႉတၢင်ႇမႃး ၵူၼ်းဢမ်ႇမီးဝတ်းဝႂ်ၼႆၶႃႈ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ တီႈဝတ်ႉၵျွင်းၼၼ်ႉ ၵူၼ်းလွမ်ၶဝ်ႈမိူင်းၶဝ် ၵႆႉမႃးလိုဝ်ႈသဝ်းၼႃႇ မႃးလိုဝ်ႈၼိုင်ႈပွၵ်ႈၼႆႉ လႆႈပၼ်ငိုၼ်းတီႈဝတ်ႉ ၼိုင်ႈၵေႃႉလႆႈ 50 ဝၢတ်ႇ။ ၵူၼ်းႁေႃႈၵႃးယွမ်းႁပ်ႉဝႃႈ ဢွၼ်ၶႅၵ်ႇမႃးလိုဝ်ႈသဝ်း မီးမွၵ်ႈ 20 ပွၵ်ႈၸိူဝ်းၼႆႉယဝ်ႉ။ ၸိူဝ်းၶဝ်ၼၼ်ႉ လုၵ်ႉတီႈမိူင်းႁူမ်ႈတုမ်မျၢၼ်ႇမႃႇလၢႆတီႈ ၶဝ်ႈမႃးတၢင်းၽြႃးသၢမ်သူႇသေ ဢၢင်ႈတေၵႂႃႇႁဵတ်းၵၢၼ် မိူၼ်ၸိူင်ႉၼင်ႇ မိူင်းၵွၵ်ႇ ၵုင်းထဵပ်ႈ ၶျႃႇၸိူင်းသဝ်း သမုတ်ႉသႃၶွၼ်း ၽင်းငႃး ၵေႃႇသမုၺ် သုရၢတ်ႉထႃႇၼီႇ လႄႈ မၢင်ၵေႃႉတေဢၢၼ်းၵႂႃႇတီႈမိူင်းမႃႇလေးသျႃး။ လႆႈၸၢႆႇပၼ်ၵႃႈပွႆးၸႃးၼၢႆးၼႃႈ ၼိုင်ႈၵေႃႉလႂ်ၼႆႉ 30,000 တေႃႇထိုင် 50,000 ဝၢတ်ႇငိုၼ်းထႆးၼႆၶႃႈဢေႃႈ။ ၼႂ်းၸႄႈတွၼ်ႈၵၢၼ်ႇၸၼပူရီးၼၼ်ႉၵူၺ်းၼင်ႇၵဝ်ႇၶႃႈ ဝၼ်းထီႉ 19 လိူၼ်ထူၼ်ႈ 6 ပီ 2025 ယၢမ်းၵၢင်ၼႂ် 8 မူင်းၶိုင်ႈၼေႃႈ ၸဝ်ႈၼႃႈတီႈၶဝ် တီႉယွပ်းလႆႈၵူၼ်းလွမ်ၶဝ်ႈမိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 20 ၵေႃႉ ၽူႈၸၢႆး 17 ၵေႃႉ ၽူႈယိင်းသၢမ်ၵေႃႉ ဢၼ်ပႆတၢင်းၶဝ်ႈမႃးၼႂ်းပိုၼ်ႉတီႈႁိမ်းဝၢၼ်ႈ ၵရဵင်းၵဝႄး ဢိူင်ႇၶျႃးလႄး ၸႄႈဝဵင်းထွင်ႇၽႃၽုမ်း။ ၸိူဝ်းၶဝ်ၵေႃႈ ဢၢင်ႈတေၵႂႃႇႁဵတ်းၵၢၼ်တီႈမိူင်းမႃႇလေးသျႃး လႆႈပၼ်ၵႃႈၼၢႆးၼႃႈပွႆးၸႃး ၼိုင်ႈၵေႃႉလႂ်ၼႆႉ 55,000 ဝၢတ်ႇ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး ဢၼ်တႅမ်ႈဝႆႉတၢင်းၾၢႆႇတႆးၼႆၶႃႈဢေႃႈ။ ၶၢဝ်ႇငဝ်းႁူဝ်ၼႆႉၼႆၶႃႈၼႃႇ ဢၼ်တီႈၶႂ်ႈပၼ်တၢင်းၶႆႈၸႂ်ၼႆႉၼႆ ဢၼ်ပိုၼ်ႉတီႈၶႃႈၼေႃႈ ဝတ်ႉၵျွင်းသေဢမ်ႇဝႃႈ ႁိူၼ်းယေးသေဢမ်ႇဝႃႈၶႃႈၼေႃႈ ပေႃးဝႃႈဢဝ်ၵူၼ်းဢမ်ႇမီးဝတ်းဝႂ် မႃးယူႇမႃးလိုဝ်ႈမႃးႁၢင်ႈႁဵတ်းၸိူင်ႉၼႆ ပေႃးဝႃႈပိူၼ်ႈထတ်းၺႃးၼႆ မၼ်းၸၢင်ႈၺႃးဢဝ်တၢင်းၽိတ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၶႃႈ မၢင်ၸိူဝ်းတီႈမီးလူတ်ႉၶိူင်ႈ တီႈမီးၵႃးလႄႈၸိူဝ်းၼႆႉၼႆ ႁဵဝ်ၵေႃႈ ၵူၼ်းႁူႉၸၵ်း ဢမ်ႇၼၼ်ၵေႃႈ ယၢတ်ႈပီႈၼွင်ႉၶႃႈၼေႃႈ မႃးဢႅဝ်ႇမႃးလႄႇႁႃႉ မႃးႁႃႁဝ်းတၢင်ႇၵႂႃႇၼႃႇ တၢင်ႇၵႂႃႇတႂ်ႈတႂ်ႈၼိူဝ်ၼိူဝ်ၼႆ ပေႃးဝႃႈထတ်းၺႃးၼႆၵေႃႈ ၸၢင်ႈၺႃးဢဝ်တၢင်းၽိတ်းႁႅင်းမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶႃႈ ၸၢင်ႈလႆႈၾၢင်ႉသတိႁေ တွၼ်ႈတႃႇတီႈပဵၼ်ႁႅင်းၵၢၼ်ဢမ်ႇမီးဝတ်းဝႂ်ၵေႃႈ ႁႂ်ႈလႆႈပွင်ႇၸႂ်ပႃး ၼႂ်းတွၼ်ႈၼႆႉႁေၼႆၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။